ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ တေမီးၶၢဝ်ႇလၢႆလွင်ႈလၢႆမဵဝ်းၶႃႈၼေႃႈ တေမႃးတွင်ႈတၵ်ႉပီႈၼွင်ႉၶဝ် ၼိူဝ်ၾဵတ်ႉသ်ပုၵ်ႉ ၼိူဝ်ယူႇထုပ်ႉ ၼိူဝ်ဢွၼ်ႇလၢႆးၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇဢွၼ်တၢင်းသုတ်းၼႆႉၶႃႈၼေႃႈ။ ၶၢဝ်ႇဢွၼ်တၢင်းသုတ်းၼႆႉၼႆႉၵေႃႈ တေပဵၼ်မိူင်းဢိတ်ႇသရေးၼႆႉၶႃႈၼေႃႈ။ ဢိတ်ႇသရေးလႄႈဢီႇရၢၼ်း ယိုဝ်းၵၼ်ၼႆႉၶႃႈၼေႃႈ။ ယိုဝ်းၵၼ်လႆႈမႃး 3 ဝၼ်းယဝ်ႉၼႆႉၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ဢိတ်ႇသရေးလႄႈဢီႇရၢၼ်း ယိုဝ်းၵၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢီႇရၢၼ်းၼႆႉ မၼ်းၵေႃႈႁဵတ်းဢႃႇဝုတ်ႉၼိဝ်ႇၶလီးယႃးၶိုၼ်ႈမႃးၼႆႉၶႃႈၼေႃႈ။ သမ်ႉတေယဝ်ႉယဝ်ႉၼႆႉၶႃႈၼေႃႈ။ ၵိုတ်းထႅင်ႈမွၵ်ႈ 15 ဝၼ်းၵူၺ်းၵေႃႈ တေယဝ်ႉတႃႇ 15 လုၵ်ႈၼႆႉၶႃႈၼေႃႈ။ ပေႃးဝႃႈ ဢႃႇဝုတ်ႉၼိဝ်ႇၶလီးယႃးၼႆႉ ယဝ်ႉၶိုၼ်ႈမႃးၼႆႉ ၼိဝ်ႇၶလီးယႃးလုၵ်ႈလႅၵ်ႈ ဢွၼ်တၢင်းသုတ်းၼႆႉ တေပွႆႇသႂ်ႇမိူင်းလူင်ဢိတ်ႇသရေးၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢိတ်ႇသရေးၵေႃႈ ၼင်ႇႁိုဝ် ဢီႇရၢၼ်းၼႆႉ ပေႃးတေဢမ်ႇႁဵတ်းဢႃႇဝုတ်ႉၼိဝ်ႇၶလီးယႃးၶိုၼ်ႈမႃးလႆႈၼႆ ဢိတ်ႇသရေးၼႆႉ ဢဝ်ၶီႇပၼႃးဝုတ်ႉၶႃႈၼေႃႈ လုၵ်ႉဢဝ်တီႈမိူင်းဢိတ်ႇသရေး ႁႂ်ႈယိုဝ်းၶၢမ်ႈမိူင်းဢီႇရၢၵ်ႈၵႂႃႇၶႃႈၼေႃႈ ၵႂႃႇတူၵ်းသႂ်ႇတီႈၼႂ်းမိူင်းလူင်တေႇႁရၢၼ်း ၶွင်ဢီႇရၢၼ်းၼႆႉၶႃႈၼေႃႈ။ ႁဵတ်းႁႂ်ႈၽူႈၼမ်းဢီႇရၢၼ်းၶဝ် ဢၼ်မေႃႁဵတ်းၼိဝ်ႇၶလီးယႃးၼၼ်ႉၵေႃႈ လႆႈတၢႆၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈႁူဝ်သိုၵ်းလူင် ဢၼ်ၸၼ်ႉသုင်သုတ်းၼၼ်ႉၵေႃႈ လႆႈတၢႆၵႂႃႇၵေႃႉၼိုင်ႈၼႆႉၶႃႈၼေႃႈ။ ႁဵတ်းၼၼ်သေလႄႈ ၵမ်းၼႆႉ ဢီႇရၢၼ်းၶဝ်ၵေႃႈ ၸႂ်လမ်ၼႃႇၼႆႉၶႃႈၼေႃႈ။ ၶိုၼ်းဢဝ်ၶီႇပၼႃးဝုတ်ႉသေလႄႈ လုၵ်ႉတီႈမိူင်းဢီႇရၢၼ်းၼႆႉ ယိုဝ်းၶဝ်ႈမႃးတီႈမိူင်းဢိတ်ႇသရေးၶႃႈၼေႃႈ။ ယဝ်ႉၵေႃႈ တင်းတရူၼ်းၼႆႉၶႃႈၼေႃႈ 100 ပၢႆၼႆႉၶႃႈ တရူၼ်းၼႆႉ 100 ပၢႆ မႃးသႂ်ႇမိူင်းလူင်ဢိတ်ႇသရေး ထေႇလႃႇဝိပ်ႉၼႆႉၶႃႈၼေႃႈ။ ၼၼ်ႉၵေႃႈ ႁဵတ်းႁႂ်ႈၵူၼ်းၼႆႉ လႆႈတၢႆၵႂႃႇတီႈသၢမ်ၵေႃႉၶႃႈၼေႃႈ။ ယဝ်ႉၵေႃႈ မၢတ်ႇၸဵပ်းပႅတ်ႇၵေႃႉၼႆႉၶႃႈၼေႃႈ။ ႁဵတ်းႁႂ်ႈသၢႆႇရဵၼ်းၶႃႈၼေႃႈ ၵွင်ႈလင်သၼၼ်ႇဝၼ်ႇဝႆ တီႈၼႂ်းမိူင်းလူင်ဢိတ်ႇသရေးလႄႈ မိူင်းလူင်ဢီႇရၢၼ်း တေႇႁရၢၼ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢိတ်ႇသရေးလႄႈဢီႇရၢၼ်းၼႆႉၵေႃႈ ပဵၼ်မႆႉပိူဝ်ႇမႆႉမဝ်းၵၼ်မႃး ပီယၢဝ်းၶၢဝ်းႁိုင် ၸဵမ်မိူဝ်ႈ 50 60 70 ပီပူၼ်ႉမႃးၶႃႈၼေႃႈ။ ၶႃသွင်မိူင်းၼႆႉၵေႃႈ ဢမ်ႇတွၼ်ႉထုၵ်ႇၵၼ်သေပွၵ်ႈၼႆႉၶႃႈၼေႃႈ။ ဢိတ်ႇသရေးလႄႈဢီႇရၢၼ်းၼႆႉၶႃႈၼႃႇ မၢင်ၵၼ်ႁူဝ်ႁဵတ်းၼၼ်တိၵ်းတိၵ်းဢႃႉ တႃဝၼ်းဢွၵ်ႇၵၢင်ၼႆႉၶႃႈၼႃႇ။ ၵမ်းၼႆႉ မုသလိမ်ႇၼင်ႇၵၼ်ၵေႃႈ သမ်ႉဢမ်ႇမႅၼ်ႈၵၼ်ၼႆႉၶႃႈၼေႃႈ။ မုသလိမ်ႇ မိူၼ်ၸိူင်ႉၼင်ႇ မိူင်းသႃႇဢူႇတီႇဢႃႇရေႇပီးယႃးၼႆႉ သမ်ႉပဵၼ်သုၼီႇၼႆႉၶႃႈၼေႃႈ ၵိူင်းသုၼီႇၼႆႉၶႃႈ။ ယဝ်ႉၵေႃႈ ဢၼ်ပဵၼ်ဢီႇရၢၼ်း ဢီႇရၢၵ်ႈၶဝ်ၼႆႉ သမ်ႉပဵၼ်ၵိူင်းသျီႇဢႃႇၼႆႉၶႃႈၼေႃႈ။ မုသလိမ်ႇသျီႇဢႃႇလႄႈသုၼီႇၼႆႉၵေႃႈ မႅၼ်ႈၵၼ်ၼႆႉၶႃႈ။ မိူၼ်တင်းၶူဝ်းလၢႆးလႄႈၶူဝ်းၶဵဝ်တႆးႁဝ်း မိူၼ်ၵၼ်လီလီၼႆႉၶႃႈၼေႃႈ။ သမ်ႉဝႃႈပဵၼ်မုသလိမ်ႇၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၶႃႈၼႆႉၼႃႇ။ ၶဝ်ၵေႃႈယိုဝ်းၵၼ်ႁႂ်ႈၼၼ်ႉ ယူႇယူႇၵေႃႈ ၽိတ်းၵၼ်မေႃးၵၼ်ႁႂ်ႈၼၼ်ႉၶႃႈ။ သင်ၸိူဝ်ႉဝႃႈ မုသလိမ်ႇၼႆႉ ၶဝ်မႅၼ်ႈၵၼ်ပေႃးၼႆၸိုင် မိပ်ႇႁၢမ်းပၼ်ဢိတ်ႇသရေးပေႃးၼႆၸိုင် ဢိတ်ႇသရေးၼႆႉ မီးတီႈပၵ်းသဝ်ႁိူၼ်းမၼ်းဢေႃႈၶႃႈၼႃႇ။ မီးတီႈပၵ်းဝဵင်းလူင်မၼ်းလႆႈဢေႃႈၶႃႈ။ ၵွပ်ႈပိူဝ်ႈဝႃႈ ဝဵင်းမုသလိမ်ႇၼႆႉ မၼ်းလွမ်ႉႁွပ်ႈဢိတ်ႇသရေးဝႆႉ ၵူႈၽၢႆႇၵူႈပႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းသႃႇဢူႇတီႇဢႃႇရေႇပီးယႃးၶႃႈၼေႃႈ၊ မိူၼ်ၸိူင်ႉၼင်ႇ မိူင်းၸေႃးတႅၼ်းဝႃႈ မိူင်းၵႃႇတႃႇဝႃႈၶႃႈၼေႃႈ၊ ယဝ်ႉၵေႃႈ မိူင်းလေႇပႃႇၼွၼ်ႇ မိူင်းဢီႇရၢၵ်ႈ မိူင်းဢီႇရၢၼ်း ၸိူဝ်းၼႆႉၶႃႈၼႃႇ၊ မိူင်းသီႇရီႇယႃး ၸိူဝ်းၼႆႉ ႁႃႈႁူၵ်းၸဵတ်းမိူင်းၼႆႉ လွမ်ႉႁွပ်ႈဢိတ်ႇသရေးဝႆႉ၊ ဢိတ်ႇသရေးၼႆႉ ယူႇၼႂ်းၵၢင်ၶဝ်ၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးၼႆႉ ႁႂ်ႈမၼ်းသမွင်မၼ်း ၵျႃႉၶႅၼ်ႇလိူဝ်ၶဝ်ထႅင်ႈၼႆၶႃႈၼေႃႈ။ မၼ်းသမွင်ဢိတ်ႇသရေးၼႆႉ ၶိုၵ်ႉၶႅမ်ႉတႄႉတႄႉ ၵျႃႉၶႅၼ်ႇတႄႉတႄႉၶႃႈဝႃႈ ၼႂ်းၵမ်ႇၽႃႇၼႆႉၶႃႈၼႃႇ။ ဢၼ်တီႈယူႇၼႂ်းလုမ်းၼႂ်းၸၢႆးမိူင်းဢမေႇရိၵၢၼ်ႇၼႆႉၵေႃႈ ၵမ်ႈၼမ်ၼမ် တေပဵၼ်ၵူၼ်းၸၢဝ်းယူး ၵူၼ်းၸၢဝ်းဢိတ်ႇသရေးၼႆၶႃႈဝႃႈၼႃႇ။ ၽၢႆႇၵၢၼ်ငိုၼ်း ၵူႈၸိူဝ်ႉၵူႈလွင်ႈၼႆႉ ပဵၼ်ဢိတ်ႇသရေးၶဝ်ၵုမ်းၵမ်ၼႆၶႃႈ။ သမ်ႉဝႃႈ ၶဝ်ၵႂႃႇထိုင်မိူင်းဢမေႇရိၵၢၼ်ႇၼႆၵေႃႈ ၶဝ်ၵေႃႈဢွၼ်ၵၼ်ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ပိၺ်ႇၺႃႇၶဝ်ၵေႃႈၽၢႆ ပိၺ်ႇၺႃႇၶဝ်ၵေႃႈၵျႃႉၶႅၼ်ႇ ၶဝ်ၵႂႃႇလႆႈဝႆႈမိူင်းဢမေႇရိၵၢၼ်ႇၶႃႈၼေႃႈ သၢၼ်ၶျၢတ်ႈဢမေႇရိၵၢၼ်ႇယဝ်ႉၼႆၵေႃႈ ၶဝ်သမၵ်းပဵၼ်ၼၵ်ႉၵၢၼ်မိူင်းဝႃႈ ပဵၼ်တႁၢၼ်ဝႃႈ ပဵၼ်တမ်းရူတ်ႇဝႃႈ ပဵၼ်ၽၢႆႇၵၢၼ်ငိုၼ်းဝႃႈ ႁဵတ်းၼႆၼႆ ၸွႆႈဢိတ်ႇသရေး ၸွႆႈဢမေႇရိၵၢၼ်ႇၶဝ်လႆႈတင်းၼမ်ၼႆၶႃႈ။ မိူၼ်ၸိူင်ႉၼင်ႇၵူၼ်း တီႈႁဵတ်းၼိဝ်ႇၶလီးယႃးၼႆႉၶႃႈၼႃႇ ႁဵတ်းၼိဝ်ႇၶလီးယႃးၼႆႉ တေပဵၼ် ဢၢႆႇသတၢႆးၶႃႈၼေႃႈ။ ဢၢႆႇသတၢႆးၼႆႉ ၶဝ်ၵေႃႈဝႃႈပဵၼ်ၵူၼ်းဢိတ်ႇသရေးၶႃႈၼေႃႈ။ ယဝ်ႉၵေႃႈ ဢၼ်ႁဵတ်းၾဵတ်ႉပုၵ်ႉ ဢၼ်ႁဝ်းထၢႆႇထွတ်ႈသူတ်ႉ မိူဝ်ႈလဵဝ်ၼႆႉၶႃႈၼႃႇ ဢၼ် မိတ်ႉသတႃႇႁႃႇပိူၵ်ႉ ဢၼ်ၼၼ်ႉၶႃႈၼႃႇ ဢၼ်ၼၼ်ႉၵေႃႈပဵၼ် ၸၢဝ်းဢိတ်ႇသရေးၶဝ်ၶႃႈဝႃႈ ပေႃႈမႄႈၶဝ်ၼၼ်ႉ ပဵၼ်ၵူၼ်းဢိတ်ႇသရေး ႁႂ်ႈၵႂႃႇယူႇတီႈမိူင်းဢမေႇရိၵၢၼ်ႇၶႃႈၼေႃႈ။ ပေႃႈမႄႈၶဝ်ၵေႃႈ ဢၼ်လႆႈၶဝ်ႁဵတ်းၵၢၼ်တီႈၼႂ်းလုမ်းလူင်ပွင်ၸိုင်ႈမိူင်းဢမေႇရိၵၢၼ်ႇၼႆၶႃႈၼေႃႈ။ ဢၼ်ၵူၼ်းၵေႃႉဢၼ်ႁဵတ်းၾဵတ်ႉပုၵ်ႉဢွၵ်ႇမႃးမိူဝ်ႈလဵဝ်ၼႆႉၶႃႈၼႃႇ ဢိတ်ႇသရေးၼႆႉ မၼ်းသမွင်မၼ်းလီၼႃႇႁႃႉ ၵျႃႉၼႃႇၶႅၼ်ႇၼႃႇ လုၵ်ႉတီႈၶဝ်ဢမ်ႇမီးဝၢၼ်ႈဢမ်ႇမီးမိူင်းၼႆႁေလႄႈ ၶႂၢၵ်ႈဢဝ်ၼႃႈတီႈၼႃႈလိၼ် လႆႈဝၢၼ်ႈလႆႈမိူင်းမႃးၶႃႈၼေႃႈ။ ၼႂ်းထလေးသၢႆးၼႆႉ ၶဝ်ဝႃႈ ၽြႃးပဵၼ်ၸဝ်ႈႁဝ်းပၼ်ႁဝ်းၼင်လိၼ်ၵႃႈၼႆႉ ႁဝ်းၶိုၼ်းမႃးဢဝ်ၶိုၼ်းၼင်လိၼ်ႁဝ်းၼႆၶႃႈ။ မိူဝ်ႈပီ 1943 44 ၼၼ်ႉၶႃႈၼႃႇ 45 ၸိူဝ်းၼႆႉ မိူၼ်ၸိူင်ႉၼင်ႇၸၢဝ်းၵျႃႇမၼီႇၶႃႈၼေႃႈ ဢၼ်ပဵၼ်ၽူႈၼမ်းၵျႃႇမၼီႇ ၸိုဝ်ႈႁွင်ႉဝႃႈ ႁိတ်ႉတလႃႇ ဢၼ်ဝႃႈၼၼ်ႉၶႃႈၼႃႇ ႁိတ်ႉလႃႇ ထႆးၶဝ်ဝႃႈ ႁိတ်ႉလႃႇ မၢၼ်ႈႁွင်ႉဝႃႈ ႁိတ်ႉတလႃႇ ၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ၶႃႈလၢင်ႉၽဝ်ႇၽၼ်းၸၢဝ်းယူးၼႆႉ ၵႂႃႇပဵၼ်လၢႆလၢၼ်ႉၵေႃႉၵမ်းလဵဝ်ၶႃႈၼႃႇ ပဵၼ်လၢႆလၢၼ်ႉ 5-6 လၢၼ်ႉၵေႃႉၼႆၶႃႈ။ ၵႃႈပဵၼ်ၵူၼ်းၸၢဝ်းယူးၼႆႉ ဢဝ်တၢႆပႅတ်ႈမူတ်းၶႃႈၼႃႇ။ ၼႂ်းမိူင်းၵျႃႇမၼီႇၼႆႉ ဢဝ်သႂ်ႇၶိုၼ်ႈလူတ်ႉၾႆးၵႂႃႇၶႃႈၼေႃႈ။ ဢဝ်ၵႂႃႇတီႈႁူင်းၶႃႈၵူၼ်းၼၼ်ႉၶႃႈၼႃႇ။ မီးႁူင်းၶႃႈၵူၼ်းႁေ ၵမ်းလိုၼ်းသုတ်းမႃးၼႆႉ ၽင်ၼႆႉ ဢမ်ႇတၼ်းၼိုင်ႈၽင်ၶႃႈဝႃႈ ၶဝ်ဢဝ်ႁဵတ်းႁူင်းလူင်ယႂ်ႇယႂ်ႇဢႃႇ ၸႂ်ႉၵူၼ်းၸၢဝ်းယူးၼႆႉ ၶဝ်ႈယူႇၼႂ်းမၼ်းႁႅဝ်းၼႆၵေႃႈ ပိၵ်ႉၽၵ်းတူမၼ်း ၶတ်းသေႃးလီငၢမ်းႁေၼႆ ဢဝ်ငူၼ်ႉသၢၼ်ၼႆႉ ၽူႇၶဝ်ႈၵႂႃႇၶႃႈဝႃႈ ဢၼ်ပဵၼ်ဢၢႆၵွင်ႉဢၢႆၵႂၼ်း ႁဵတ်းႁႂ်ႈၵူၼ်းတၢႆၼႆၶႃႈၼႃႇ။ 15 ၼႃးထီးၼႆႉ ၵူၼ်းၼႆႉ ဢၢၼ်ႇႁဵင်မၼ်းၼႆႉ တၢႆၵႂႃႇမူတ်းၼႆၶႃႈဝႃႈၼႃႇ။ မၼ်းၶၢမ်ႇလႆႈဢၢႆၵွင်ႉဢၢႆၵႂၼ်းမၼ်းၶႃႈၼေႃႈ မၼ်းမဵၼ်ၼႃႇ။ မၼ်းပဵၼ် ၶဝ်ႈၵႂႃႇၼႂ်းၶူႈလင်ၵေႃႈ ႁဵတ်းႁႂ်ႈပွတ်ႇတပ်းၸိူဝ်းၼႆႉ ပေႃးၵႂ်ႈပေႃးၶႅမ်ၵႂႃႇၼၼ်ႉၶႃႈၼႃႇ။ ႁဵတ်းၼႆၶႃႈ ဢၼ်ၸၢဝ်းၵျႃႇမၼီႇၼႆႉ ၶႃႈလၢင်ႉၽဝ်ႇၽၼ်းၶဝ်ၼႆႉ ပဵၼ် 6 လၢၼ်ႉပၢႆၼႆၶႃႈ ၸၢဝ်းယူးၼႆႉၶႃႈၼႃႇ။ ၶဝ်ၵေႃႈလႆႈပၢႆႈမႃးၶႃႈၼေႃႈ ဢၼ်မီးယူႇတီႈၼႂ်းမိူင်းၵျႃႇမၼီႇၼႆႉ ၶဝ်လႆႈပၢႆႈၶဝ်ႈမႃးၼႂ်းမိူင်းတၢဝၼ်းဢွၵ်ႇၵၢင်ၼႆႉ ပဵၼ်မိူင်းဢိတ်ႇသရေးယူႇမိူဝ်ႈလဵဝ်ၼႆႉ ယူႇလႆႈယဝ်ႉ ၼႂ်းမိူင်းၵျႃႇမၼီႇၼႆႉ ၶဝ်လိူၼ်ႈတၢင်းပႆမႃးၼႆႉ ပႆတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း ၼပ်ႉႁူဝ်လိူၼ်မၼ်းၼႆႉၶႃႈၼႃႇ။ တေႃႇထိုင်မႃးတီႈထိုင်လႅၼ်လိၼ်ၶဝ်ၼႆႉ ၶဝ်ဝႃႈမၼ်းပဵၼ်လႅၼ်လိၼ်ၶဝ် ၽြႃးပဵၼ်ၸဝ်ႈပၼ်ဝႆႉၶဝ်ၼႆၶႃႈဝႃႈ။ သႃႇသၼႃႇယူးၼႂ်းၵမ်ႇၽႃႇၼႆႉ မီးသႃႇသၼႃႇယူးဢၼ်လဵဝ်ၶႃႈၼႃႇ။ ယဝ်ႉၵေႃႈ ဢၼ်ၼပ်ႉယမ်သႃႇသၼႃႇယူးၼႆႉၵေႃႈ ပဵၼ်ၸၢဝ်းယူးၶႃႈၼေႃႈ။ ယဝ်ႉၵေႃႈ မီးမိူင်းလဵဝ်ၵူၺ်းၶႃႈ မီးထႅင်ႈလၢႆမိူင်းၶႃႈၼႃႇ။ မိူၼ်ၸိူင်ႉၼင်ႇ သႃႇသၼႃႇၶရိတ်ႉယၢၼ်ႇၼႆႉ မၼ်းၼမ်ၼႃႇၶႃႈလူးၼႃႇ မိူင်းၼႆႉ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇဝႃႈ ဢင်းၵိတ်ႉဝႃႈ ၾရင်ႇသဵတ်ႈဝႃႈ ယိူဝ်းရမၼ်းဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ လၢႆလၢႆမိူင်း မိူင်းယူးရူပ်ႉၸိူဝ်းၼႆႉၶႃႈၼေႃႈ ပိူၼ်ႈၼပ်ႉယမ်သႃႇသၼႃႇၶရိတ်ႉယၢၼ်ႇၼႆႉ ၼမ်ၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ သႃႇသၼႃႇမုသလိမ်ႇၵေႃႈၼမ်ၼႃႇ။ မိူင်းဢၼ်ၼပ်ႉယမ်မုသလိမ်ႇၼႆႉၵေႃႈ မီးပဵၼ် 24 မိူင်းၶႃႈဝႃႈ ၼႂ်းၵမ်ႇၽႃႇၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းဢီႇရၢၼ်ႇ ဢီႇရၢၵ်ႈ မိူင်းၵျေႃႇတၼ်ႇၶဝ် ၵႃႇတႃႇၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မလေးသျႃး မိူင်းဢိၼ်ႇတူဝ်ႇၼီးသျႃးၶဝ်ၸိူဝ်းၼႆႉ မိူင်းပရူႇၼၢႆးၶဝ်ၸိူဝ်းၼႆႉၶႃႈၼေႃႈ။ ဢသျေႇ တီႇမေႃးလႅတ်ႉသတႄႉၶဝ်ၸိူဝ်းၼႆႉ မၼ်းၼမ်ၼႃႇၶႃႈ ၶႃႈဢၢၼ်ႇပေႃးဢမ်ႇလႆႈၶႃႈၼေႃႈ။ မၼ်းၵေႃႈမီးပဵၼ် မိူင်းမုသလိမ်ႇၼႆႉ တင်းမူတ်းမူတ်းၼႆႉ မီးပဵၼ် 57 မိူင်းၼႆၵေႃႈ မီးပဵၼ် 57 မိူင်းၶႃႈ ၼႂ်းၵမ်ႇၽႃႇၼႆႉ။ ၼႂ်း 193 ၸိုင်ႈမိူင်းၼႆႉ မိူင်းမုသလိမ်ႇၼႆႉ မီးပဵၼ် 57 မိူင်းၵမ်းလဵဝ်ၼႆၶႃႈၼေႃႈ။ ၼမ်ၼႃႇ မိူင်းၽႃႇသႃႇမုသလိမ်ႇၼႆႉၶႃႈၼႃႇ။ မၼ်းၵေႃႈၼမ်တႄႉတႄႉ မိူင်းၽႃႇသႃႇၶရိတ်ႉယၢၼ်ႇၵေႃႈၼမ်ၼႃႇၶႃႈၼႃႇ။ ၵမ်းၼႆႉ ၽႃႇသႃႇပုတ်ႉထႁဝ်းသမ်ႉ မီးလၢႆမိူင်းၼႆၶႃႈၼေႃႈ။ မီးယူႇႁႃႈမိူင်းၼႆၶႃႈဝႃႈ။ ထေႇရဝႃႇတႁဝ်းၼႆႉၶႃႈၼႃႇ တေမီးယူႇတီႈမိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းၵမ်ႇပူးၶျႃးၶႃႈၼေႃႈ။ ယဝ်ႉၵေႃႈ မိူင်းသီႇရိလင်ႇၵႃႇၼႆၶႃႈၼေႃႈ။ မီးႁႃႈမိူင်းၶႃႈ။ ပေႃးပႃးသႃႇသၼႃႇမႁႃႇယၢၼ်ႇၶႃႈၼေႃႈ ပုတ်ႉထႁဝ်းၼႆႉ မၼ်းတေမီးသွင်မဵဝ်း ပုတ်ႉထေႇရဝႃႇတပုတ်ႉ လႄႈ ပုတ်ႉမႁႃႇယၢၼ်ႇၶႃႈၼေႃႈ။ မႁႃႇယၢၼ်ႇၼႆႉ တေမီးယူႇတီႈမိူင်းၶႄႇၶႃႈၼေႃႈ။ ယဝ်ႉၵေႃႈ မိူင်းၵဝ်းလီတႂ်ႈ လႄႈ မိူင်းယီႇပုၼ်ႇၼႆၶႃႈၼေႃႈ။ သၢမ်ၸိုင်ႈမိူင်း ပႃးမိူင်းဝႅတ်ႉၼၢမ်းၶႃႈ ပဵၼ်သီႇၸိုင်ႈမိူင်းၶႃႈၼေႃႈ။ ဢၼ်ၼႆႉ ပုတ်ႉမႁႃႇယၢၼ်ႇၶႃႈၼေႃႈ။ ထေႇရဝႃႇတမႁႃႇယၢၼ်ႇၵေႃႈ တေမီးယူႇတီႈႁႃႈမိူင်း ႁႃႈမိူင်း ႁူမ်ႈသီႇမိူင်းၵေႃႈ တေပဵၼ်ယူႇၵဝ်ႈမိူင်းၼႆၶႃႈ။ ယဝ်ႉၵေႃႈ ဢၼ်သႃႇသၼႃႇ ဢၼ်ၼမ်လိူဝ်သေပိူၼ်ႈသုတ်း ၼႂ်းၵမ်ႇၽႃႇၼႆႉ သမ်ႉပဵၼ်ၶရိတ်ႉယၢၼ်ႇၼႆၶႃႈၼေႃႈ။ မၢႆသွင်မႃးၵေႃႈ ပဵၼ်မုသလိမ်ႇ၊ မၢႆသၢမ်မႃးၵေႃႈ ပဵၼ်ၸၢဝ်းပုတ်ႉၶႃႈၼေႃႈ။ မၢႆသီႇမႃးၵေႃႈ တေပဵၼ်ႁိၼ်ႇတူႇၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းၶိူဝ်းဢိတ်ႇသရေးၼႆႉ ၸႂ်ၶဝ်ၵႅၼ်ႇ ၸႂ်ၶဝ်ၶႅင် ၸႂ်ႁတ်း ၸႂ်ႁၢၼ်ၶႃႈၼေႃႈ။ ၸႂ်ၶီႈၵူဝ်ၶီႈယၢၼ်ၵေႃႈမီး သတိဝီႇရိယ သတိပၺ်ႇၺႃႇမၼ်းၵေႃႈလီ ပိၺ်ႇၺႃႇ တၢင်းႁူႉ တၢင်းၵျႃႉ တၢင်းၶႅၼ်ႇ တၢင်းမေႃမၼ်းၵေႃႈၵျႃႉၶႃႈၼေႃႈ။ မႃးတူၵ်းယူႇၼႂ်းၵၢင်ပိူၼ်ႈ ပွၵ်ႉၼႆၵေႃႈ ပိူၼ်ႈႁႃႈမိူင်းၼႆႉ ၶဝ်ႈႁုပ်ႈႁၢမ်းပၼ်မၼ်းၼႆၶႃႈၼႃႇ။ မိူဝ်ႈ 1945 ၼႆႉ သူင်ၶရၢမ်း 6 ဝၼ်းၼႆႉ မိူၼ်ၸိူင်ႉၼင်ႇ မိူင်းဢီႇၵျိပ်ႉၶႃႈၼေႃႈ၊ မိူင်းဢီႇၵျိပ်ႉၶဝ် မိူင်းလေႇပႃႇၼွၼ်ႇၶဝ် မိူင်းသီႇရီႇယႃးၶဝ် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူင်းဢီႇရၢၵ်ႈၶဝ် ၸိူဝ်းၼႆႉ ယဝ်ႉၵေႃႈ ထႅင်ႈမိူင်းၵျေႃႇတၼ်ႇၼႆႉၶႃႈၼႃႇ။ ႁႃႈမိူင်းၼႆႉ ပိူၼ်ႈၶဝ်ႈႁုပ်ႈႁၢမ်းမၼ်းၼႆႉ ယိုဝ်းမၼ်းၼႆႉၶႃႈၼႃႇ။ မၼ်းတႃႇပၼ်ပိူၼ်ႈၼႆႉ ပိူၼ်ႈပေႃးၵၢၼ်ႉမၼ်းၼႃႇ ႁႃႈမိူင်းလဵဝ် ပႆႇပေႉမိူင်းလဵဝ်ထႅင်ႈၵွၼ်ႇၶႃႈ။ မၼ်းသမွင်ၶဝ်ၵျႃႉၶႅၼ်ႇၼႃႇ ၸၢဝ်းယူးၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်ယူႇၽၢႆႇလင်မၼ်း ႁႂ်ႈၸွႆႈထႅမ် မၼ်းပဵၼ်ၽႂ်ဢႃႇ ၼႆ ပဵၼ်ဢမေႇရိၵၢၼ်ႇၶႃႈ။ ၸွႆႈထႅမ်ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈမၼ်း ၵူႈၸိူဝ်ႉၵူႈမဵဝ်းၶႃႈၼႃႇ။ တႃႇမၼ်းတေတေႃႇသူႈ မုသလိမ်ႇႁႃႈမိူင်းၼႆႉလႆႈ ဢႃႇရပ်ႉႁႃႈမိူင်းၼႆႉလႆႈၼၼ်ႉၶႃႈၼႃႇ။ ၵမ်းၼႆႉ ဢႃႇရပ်ႉႁႃႈမိူင်းၼႆႉၵေႃႈ လႆႈတၢင်းၵမ်ႉထႅမ်တီႈသူဝ်ႇဝီႇယႅတ်ႉၶႃႈၼေႃႈ မႃးတၢပ်ႈၵၼ်မၢင်ၵၼ် ႁႂ်ႈပၼ်ဢိတ်ႇသရေးၼႆႉ ၶဝ်ၵေႃႈဢမ်ႇပေႉဢိတ်ႇသရေး တေႃႇထိုင်ဢိတ်ႇသရေး ပေႃးၶႂၢၵ်ႈလႆႈၼႃႈတီႈၼႃႈလိၼ်ႁေလႄႈ တင်ႈမိူင်းလွတ်ႈလႅဝ်းၵွၼ်းၶေႃမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈ။ တၢင်းၵျႃႉတၢင်းၶႅၼ်ႇ ဢိတ်ႇသရေးၶဝ်ၼႆႉ ႁဵတ်းသင်လႆႈၽွင်ႈၼႆၶႃႈၼေႃႈ။ ၶဝ်ႁဵတ်းႁိူဝ်းမိၼ်ၶႃႈ ႁဵတ်းၵႃးတႅင်ႉၵွင်ႈၵၢင်ႇလၢၵ်ႈၼၢၵ်ႈ ႁဵတ်းလူတ်ႉႁဵတ်းၵႃး ၵူႈၸိူဝ်ႉၵူႈမဵဝ်း ဢၼ်ပိူၼ်ႈမေႃႁဵတ်းၼၼ်ႉ ၶဝ်ၵေႃႈမေႃႁဵတ်းမိူၼ်ပိူၼ်ႈမူတ်းၶႃႈၼႃႇ။ ဢမ်ႇဝႃႈႁိူဝ်းတိုၵ်းႁိူဝ်းယိုဝ်းၶႃႈၼေႃႈ ႁိူဝ်းမိၼ်ပိုၵ်းပိုၵ်း ဢိင်ပႅၼ်ႇပၢင်ႇၵႃႇၼၼ်ႉၶႃႈၼႃႇ။ ယဝ်ႉၵေႃႈ တေႃႈၼင်ႇဢဝ်ၼမ်ႉထလေးၼႆႉ ၼမ်ႉထလေး ၼမ်ႉၸဵမ်းၵိူဝ်ၼႆႉၶႃႈၼႃႇ ဢဝ်ၶိုၼ်ႈမႃးၵၼ်ႇၵွင်ႈႁေလႄႈ ႁဵတ်းၵိၼ်ၼမ်ႉလိူမ်ႇၼမ်ႉသဢၢတ်ႇႁေ သူင်ႇၶၢႆမိူင်းၼွၵ်ႈထႅင်ႈၶႃႈ။ ပိၺ်ႇၺႃႇမၼ်း သမွင်ၶဝ်ၼႆႉလီၼႃႇၶႃႈၼႃႇ။ ၶဝ်ႁဵတ်းႁႆႈႁဵတ်းတူင်ႈႁဵတ်းၼႃးၼႆႉ ႁဵတ်းသူၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းၶဝ်ၼႆႉပဵၼ်ထလေးသၢႆး ပေႃးၶုတ်းလူင်းၵႂႃႇတၼ်းတၼ်း ၵႂႃႇၺႃးမၢၵ်ႇႁိၼ် ၸိူင်ႉၼႆႁေၵေႃႈ ၽုၵ်ႇသင်ၵေႃႈ ဢမ်ႇလီ ဢမ်ႇၶႂ်ႈဢွၵ်ႇၼႆ လႆႈၸၢင်ႈၵူၼ်းထႆးၶဝ်ၵႂႃႇၽုၵ်ႇပၼ်ၶဝ်ၶႃႈၼႃႇ။ ၵူၼ်းထႆးၼႆႉ ၶဝ်ၵေႃႈသမ်ႉၶႅၼ်ႇလွင်ႈၵၢၼ်ၽၢႆႇၽုၵ်ႇသွမ်ႈၶႃႈ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ပဵၼ်မိူင်းၵၢၼ်ၽုၵ်ႇသွမ်ႈ ၵူၼ်းထႆးၵႂႃႇၵိၼ်ၸၢင်ႈၶဝ် ၽုၵ်ႇသွမ်ႈၼႆႉ 1 လိူၼ်ၼႆႉ လႆႈငိုၼ်းထႆး 60,000 70,000 ၶႃႈဝႃႈ။ ပေႃးမႃးၼပ်ႉပဵၼ်ငိုၼ်းထႆးၼႆႉၶႃႈၼႃႇ လႆႈငိုၼ်းမိူင်းဢိတ်ႇသရေးၼႆႉ။ ယွၼ်ႉပိူဝ်ႈၼၼ်လႄႈ ၵူၼ်းထႆးၼႆႉ ၵႂႃႇႁဵတ်းၵၢၼ်တီႈမိူင်းၶဝ်ၼႆႉ ၼမ်ၼႃႇ ဢၢၼ်ႇႁူဝ်မိုၼ်ႇမၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆလႄႈ ယွၼ်ႉပိူဝ်ႈဝႃႈ မၼ်းလႆႈငိုၼ်းလိူၼ်သုင်ၶႃႈ။ ယဝ်ႉၵေႃႈ ၶဝ်ႁဵတ်းမၢၵ်ႇၶိူဝ်သူမ်ႈ မၢၵ်ႇမႆႉ မၢၵ်ႇဝၵ်း တၢင်းၵိၼ် ဢွၵ်ႇၵူႈၸိူဝ်ႉၵူႈမဵဝ်း ႁႂ်ႈၶၢႆထူဝ်ႈလူၵ်ႈၵမ်ႇၽႃႇၼႆႉ လႆႈငိုၼ်းမႁႃသၢၼ် လၢင်ႇလႆၶဝ်ႈမိူင်းၶဝ်ၶႃႈၼေႃႈ။ ယဝ်ႉၵေႃႈ ၶဝ်ႁဵတ်းၶိူင်ႈမိၼ်ဝႃႈ လူတ်ႉတႅင်ႇၵႃးတိုၵ်း ၵူႈၸိူဝ်ႉၵူႈမဵဝ်းၼႆႉ သူင်ႇၶၢႆဢွၵ်ႇၼွၵ်ႈမိူင်းၶႃႈၼေႃႈ။ ႁဵတ်းတရူၼ်းဝႃႈၼႆ ၵူႈၸိူဝ်ႉၵူႈမဵဝ်းၶႃႈၼႃႇ။ မၼ်းသမွင်ၶဝ်ၼႆႉ မၼ်းလီၼႃႇၶႃႈ။ ဢိတ်ႇသရေးၼႂ်းမိူင်းၶဝ်ၵေႃႈ သမ်ႉပၢႆမီးၼမ်ႉမၼ်းထႅင်ႈၶႃႈၼႃႇ။ တႆးႁဝ်းၶႃႈလႄႈ တင်းဢိတ်ႇသရေးၼႆႉ ပေႃးႁဝ်းၶႃႈမႃးတႅၵ်ႈၵၼ်ၶႃႈၼေႃႈ မၼ်းပႆႇၶိုတ်းဢိတ်ႇသရေးငၢႆႈငၢႆႈၶႃႈၼႃႇ။ ပႆႇၶိုတ်းဢိတ်ႇသရေးငၢႆႈငၢႆႈ။ ၸဝ်ႈသိူဝ်ၶၢၼ်ႇၾႃႉႁဝ်း ၵၢၼ်ႁဵတ်းဝႆႉပၼ်မိူင်းတႆးႁဝ်းၼႆႉ ၵႂၢင်ႈ 65,000 လၵ်းမၼ်းမူၼ်းၼႆၶႃႈၼႃႇ။ ယႂ်ႇၵႂၢင်ႈယႂ်ႇၽႆးသၢၼ် ၵႂႃႇၽႅဝ်မိူင်းၶႄႇ မိူင်းယူႇၼၢၼ်ႇပုၼ်ႉ ၵႂႃႇၽႅဝ်မိူင်းၵလႃး မိူင်းဢႃႇသမ်ႇ ဢႃႇႁူမ်ႇပုၼ်ႉ မႃးၽႅဝ်မိူင်းလၢဝ်း မိူင်းထႆး ၼႂ်းမိူင်းမၢၼ်ႈၼႆႉ ဢုပ်ႉမူတ်းၶႃႈ။ ၽႅဝ်ယၢၼ်ႇၵုင်ႇ မၼ်းတလေးပုၼ်ႉ ၸဝ်ႈသိူဝ်ၶၢၼ်ႇၾႃႉၶႃႈ ဢုပ်ႉမူတ်းၶႃႈၼႃႇ။ ဢုပ်ႉၽႅဝ်မိူင်းမွၼ်း မေႃႇလမ်ႇယၢႆႇပုၼ်ႉၵွၼ်ႇ။ ၵွပ်ႈပိူဝ်ႈဝႃႈ ဝၢႆးမၼ်းၸဝ်ႈ လပ်းတႃလိုမ်းမိူင်းၵၼ် မႃးပုတ်ႈမၼ်းၸဝ်ႈ တေႃႇထိုင်မႃးမိူဝ်ႈလဵဝ်ၼႆႉ မၼ်းဢမ်ႇၶႅၼ်ႇမိူၼ်မၼ်းဢဝ်ၶႃႈၼႃႇ။ လုၵ်ႉတီႈႁဝ်းပဵၼ်ၸဝ်ႈႁေႃသႅင် ႁႂ်ႈမႃးယဵၼ်းပဵၼ်ၸဝ်ႈႁေႃၶမ်း၊ လုၵ်ႉတီႈႁဝ်းပဵၼ်ၸဝ်ႈႁေႃၶမ်း ႁႂ်ႈမႃးယဵၼ်းပဵၼ်ၸဝ်ႈၾႃႉ၊ လုၵ်ႉတီႈၸဝ်ႈၾႃႉယဝ်ႉ မႃးႁဵတ်းပဵၼ်ၵူၼ်းတုၵ်ႉၵူၼ်းယၢၵ်ႈၵူၼ်းၽၢၼ် ၽၢတ်ႇဝၢၼ်ႈယၢၼ်မိူင်းၼၼ်ႉၼႃႇ။ တႆးႁဝ်းၼႆႉၶႃႈၼႃႇ။ သင်ၸိူဝ်ႉဝႃႈ တႆးႁဝ်းၼႆႉ ၵတ်ႉၶႅၼ်ႇမိူၼ်မိူင်းဢိတ်ႇသရေးၼႆႉ မိူင်းႁဝ်းၼႆႉ ဢမ်ႇတူၵ်းၵႂႃႇတႂ်ႈၶီႈၶႃႈမၢၼ်ႈၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢိတ်ႇသရေးၼႆႉ လႆႈဝႃႈ ၵတ်ႉၶႅၼ်ႇတႄႉၶႃႈ။ မိူဝ်ႈလဵဝ်ၼႆႉ ၶဝ်ႁဵတ်းၼိဝ်းၶလီးယႃးၼႆႉ ၶဝ်ၵေႃႈမီးၶႃႈၼႃႇ။ ၶဝ်ၵေႃႈမီးၼမ်မိူၼ်ၵၼ် မီးပဵၼ် 7 8 9 10 လုၵ်ႈမိူၼ်ၵၼ်ၶႃႈ ဢိတ်ႇသရေးၼႆႉၶႃႈၼႃႇ။ ၼိဝ်းၶလီးယႃးၶဝ် ၵူၺ်းၵႃႈ ၶဝ်ဝႆႉႁႄႉၵင်ႈမိူင်းၶဝ်။ သင်ၸိူဝ်ႉဝႃႈ မီးမိူင်းလႂ် ဢဝ်ၼိဝ်းၶလီးယႃးမႃးပွႆႇသႂ်ႇၶဝ် ၶဝ်ၵေႃႈတေၽွမ်ႉပွႆႇၼိဝ်းၶလီးယႃးသႂ်ႇမိူင်းပိူၼ်ႈၵမ်းလဵဝ်ၼႆၶႃႈ။ မၼ်းပဵၼ်ၸိူင်ႉၼၼ်။ သင်ၸိူဝ်ႉဝႃႈ တႆးႁဝ်းၶႃႈၼႆႉ မီးၸႂ်ၵႅၼ်ႇၸႂ်ၶႅင် ႁတ်းႁၢဝ်ႈႁၢၼ်မိူၼ်ဢိတ်ႇသရေးၶႃႈၼေႃႈ၊ မီးမၼ်းသမွင်တီႈလီမိူၼ်ဢိတ်ႇသရေးၼႆႉ မိူင်းတႆးႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင် ၶိုတ်းၸၼ်ႉၵမ်ႇၽႃႇ။ မိူင်းတႆးႁဝ်းၼႆႉ မေႃႁဵတ်းႁိူဝ်းမိၼ်ၵႃးတႅင်ႉ သူင်ႇၶၢႆဢွၵ်ႇၼွၵ်ႈမိူင်းၶႃႈၼေႃႈ။ ၼႂ်းမိူင်းႁဝ်းၶႃႈၼႆႉ မၼ်းမီးတင်းထၢတ်ႈယူႇရေႇၼီႇယမ်ႇ ဢၼ်ဝႃႈၼၼ်ႉၶႃႈၼႃႇ၊ ထၢတ်ႈၶႅတ်ႉမီႇယမ်ႇ ၼႆၸိူဝ်းၼႆႉ မၼ်းမီးၶႃႈ။ ဢၼ်မိူဝ်ႈပီၵၢႆၼႆႉၶႃႈၼေႃႈ ၶဝ်ဝႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ယူႇလႅၼ်လိၼ်တႆးထႆးၼႆႉ ၸုမ်းၼိုင်ႈ ၶၢႆထၢတ်ႈၶႅတ်ႉမီႇယမ်ႇပၼ် ၼွၵ်ႈမိူင်းၼႆၶႃႈၼေႃႈ၊ ဢီႇရၢၼ်ႇၼႆၶႃႈၼၼ်ႉ ဢၼ်ပဵၼ်ၶၢဝ်ႇလူင်လၢင်ၵမ်းၼိုင်ႈ။ မိူၼ်ၸိူင်ႉၼင်ႇ တၢင်းၶၢဝ်ႇပွမ်ၶၢဝ်ႇၽၢင် ၸုမ်းႁၵ်ႉလင်ၸိူဝ်ႉၸၢတ်ႈၵမ်ႈၽွင်ႈ သမ်ႉဝႃႈ RCSS ၶၢႆထၢတ်ႈၶႅတ်ႉမီႇယမ်ႇ ဢၼ်မီးႁဵတ်းမၢၵ်ႇၼိဝ်းၶလီးယႃးလႆႈၼၼ်ႉ ပၼ်ဢီႇရၢၼ်ႇၼႆၶႃႈဝႃႈၼႃႇ။ ဢဝ်ဢၼ်ၼႆႉ သႂ်ႇလၢႆးပၢႆးသီပၼ် RCSS ၵေႃႈ ၶိုၼ်းမႃးပိုၼ်ၽၢဝ်ႇၶိုၼ်းဝႃႈ RCSS ဢမ်ႇလႆႈၵဵဝ်ႇၶွင်ႈ ဢမ်ႇလႆႈၵပ်းၵၢႆႇၼႆၶႃႈၼေႃႈ။ ၼႂ်းမိူင်းႁဝ်းၼႆႉ မၼ်းမီးထၢတ်ႈၶႅတ်ႉမီႇယမ်ႇ ထၢတ်ႈယူႇရေႇၼီႇယမ်ႇ တႃႇတေႁဵတ်းမၢၵ်ႇဢႃႇဝုတ်ႉၼိဝ်းၶလီးယႃး တင်းၼမ်တင်းလၢႆ ပိူၼ်ႈၶႂ်ႈလႆႈၼႃႇၶႃႈ။ ထၢတ်ႈၸိူဝ်းၼႆႉၶႃႈၼႃႇ မိူင်းမႁႃႇဢမ်းၼၢတ်ႈ ပိူၼ်ႈၶႂ်ႈလႆႈၼႃႇ။ မိူၼ်ၸိူင်ႉၼင်ႇ မိူင်းၶႄႇၼႆႉ ၶႂ်ႈလႆႈပႄႇၸႂ် ၶႄႇၶဝ်ၵေႃႈ ႁဵတ်းဢွၵ်ႇတၢင်းဝၼ်းတၢင်းၶိုၼ်းၵၼ်ၼႃႇ တႃႇႁဵတ်းၼိဝ်းၶလီးယႃးဝႃႈ တႃႇႁဵတ်းၵူႈၸိူဝ်ႉၵူႈမဵဝ်း ႁႄႈထၢတ်ႈၼႂ်းၽႅၼ်ႇလိၼ်မိူင်းတႆးႁဝ်းၼႆႉ ၼမ်တႄႉၼမ်ဝႃႈ ၶႄႇၶဝ်မႃးၶုတ်းႁႂ်ႈသိုဝ်ႉၵႂႃႇ သိုဝ်ႉၵႂႃႇ မိူၼ်ၸိူင်ႉထၢတ်ႈထၢၼ်ႇႁိၼ် ၶေႇမီႇ ၵူႈၸိူဝ်ႉၵူႈမဵဝ်း ပွတ်းႁွင်ႇၼႆႉ တေႃႇၵႂႃႇမိူင်းၶႄႇပုၼ်ႉၼႃႇ။ ႁဝ်းၼႆႉ ႁဝ်းဢမ်ႇမီးပိင်ႇၺႃႇတၢင်းမေႃ ဢမ်ႇႁူႉၸၵ်းမဵဝ်းမၼ်းသေဢမ်ႇၵႃး သမ်ႉပၢႆႈပၼ်ပိူၼ်ႈမႃးၶုတ်းဢဝ်ၵႂႃႇ။ ဢၼ်မီးၵႃႈယႂ်ႇၶၼ်လူင်ၼႂ်းမိူင်းတႆးႁဝ်းၼႆႉ ၵူၼ်းမိူင်းတႆးႁဝ်း ဢမ်ႇလႆႈၶၢမ်ႇၸႃးၸၢမ်ႇၸႃးသင်သေၸိူဝ်ႉသေမဵဝ်း။ ဢၼ်ၵူၼ်းမိူင်းတႆးႁဝ်းလႆႈၼႆႉ ဢဝ်ၶီႈၽုၼ်ႇ ၶီႈငႂ် ၶီႈၵွၼ်းမၼ်း သုတ်ႇၶဝ်ႈၶူႈလင်ႁႅဝ် ပဵၼ်လူၵ်ႈမရဵင်းၵိၼ်သႃႇၵၼ် ႁႂ်ႈတၢႆၵႂႃႇတိၵ်းတိၵ်းၵၼ်ၼႃႇ။ မိူၼ်ၸိူင်ႉၼင်ႇ တၢင်းသီႇသႅင်ႇပၢင်လွင်းၼႆႉၵေႃႈမီးၶႃႈ၊ ၵုမ်ႇပၼီႇၶႄႇၶဝ်မႃးၶုတ်းၵႂႃႇၼႆႉ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈၼႆႉ ၺႃးၶီႈၽုၼ်ႇမၼ်းႁႅဝ်လႄႈ ၸပ်းယွၵ်းၵႂႃႇတၢင်းပဵၼ်ၵိၼ်သႃႇၵၼ်ၼႆႉ ၼမ်တႄႉၼမ်ဝႃႈၶႃႈ။ သီႇသႅင်ႇပၢင်လွင်းၵေႃႈမီးၶႃႈၼေႃႈ။ တၢင်းလၢႆးၶႃႈ မိူင်းၵိုင်ၼႆႉ မိူဝ်ႈလဵဝ်ၼႆႉ ၸုမ်းတပ်ႉပွင်းၸူႉၶဝ် မႃးၽိုၼ်ႉၽႅၼ်ႇလိၼ်မိူင်းၵိုင်လၢႆးၶႃႈၼႆႉ ၼႂ်းၵၢင်ပၢင်တူင်ႈၼႃးၼႆႉ ပိူၼ်ႈလၢမ်းပႃးသဵင်ႈ ဢဝ်လူတ်ႉ 10 လေႃႉ 11 လေႃႉ မႃးတေႃႉၵႂႃႇ ၵႂႃႇတၢင်းပၢင်သၢင်း ၶဝ်ႈၵႂႃႇတၢင်းမိူင်းၶႄႇပုၼ်ႉၶႃႈၼေႃႈ ပီႈၼွင်ႉၶဝ်။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ဢမ်ႇလႆႈၸၢမ်ႇၸႃး ၶၢမ်ႇၸႃးသင်သေၸိူဝ်ႉသေမဵဝ်း။ မီးသိုၵ်းတပ်ႉပွင်းၸူႉၶဝ် ၵမ်ႈၽွင်ႈၶႃႈၼေႃႈ ဢၼ်ၸႃႉပဵၼ်ႁူဝ်ပဝ်ႈၶဝ်ၼၼ်ႉ ပိူၼ်ႈၶိုၼ်းၶၢႆၵႂႃႇ လႆႈငိုၼ်းၼႂ်းမိူင်းၶႄႇမႃး ႁႂ်ႈပိူၼ်ႈသိုဝ်ႉ ႁိူဝ်းမိၼ် ၵႃးတိုၵ်း ၵူႈၸိူဝ်ႉၵူႈမဵဝ်း တႃႇတေၶိုၼ်းမႃးၶႃႈလၢင်ႉၽဝ်ႇၽၼ်းတႆးႁဝ်းၶႃႈ။ သိုၵ်းတႆးပွတ်းႁွင်ႇ ၵမ်ႈၽွင်ႈ သမ်ႉၵႂႃႇႁဵတ်းၵူၼ်းယိပ်းၶႅပ်းတိၼ်ပိူၼ်ႈၶႃႈၼႃႇ။ ပိူၼ်ႈမႃးဢဝ်ၼႂ်းမိူင်းတႆးႁဝ်းၵႂႃႇ တၢၼ်ႇႁိုဝ်ၵေႃႈ ဢမ်ႇႁႄႉ ဢမ်ႇသီး ဢမ်ႇၶႅၼ်း ဢမ်ႇဝႃႈသင်သေၸိူဝ်ႉသေမဵဝ်းၶႃႈၼေႃႈ။ ဢမ်ႇဝႃႈသင်သေၸိူဝ်ႉသေမဵဝ်း။ ၵမ်းၼႆႉ ၶႄႇၶဝ်သိုဝ်ႉၵႂႃႇယဝ်ႉ ၶႄႇၶဝ်ၵႂႃႇႁဵတ်းဢႃႇဝုတ်ႉၼိဝ်းၶလီးယႃး ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၶဝ်ၶႂ်ႈလႆႈၵေႃႈ ၶၢႆတေႃႇပႃးဢမေႇရိၵၢၼ်ႇၼႆ။ မိူဝ်ႈပူၼ်ႉမႃး လိူၼ်ပူၼ်ႉၼႆႉ ဢမေႇရိၵၢၼ်ႇၶိုၼ်ႈၽႃးသီၼမ်းၶဝ်ႈၶွင်မိူင်းၶႄႇ ပဵၼ် 145% ၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ ၶႄႇၶဝ်ၶိုၼ်းမႃးတွပ်ႇတူဝ်ႈဝႃႈ မိူၼ်ၸိူင်ႉၼင်ႇ ထၢတ်ႈသၢၼ်ၶေႇမီႇၸိူဝ်းၼႆႉ ႁဝ်းတေဢမ်ႇသူင်ႇပၼ်မိူင်းဢမေႇရိၵၢၼ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထၢတ်ႈဢၼ်တီႈပိူၼ်ႈႁဵတ်းၼိဝ်းၶလီးယႃးဝႃႈ ၵူႈၸိူဝ်ႉၵူႈမဵဝ်း ႁဵတ်းႁိူဝ်းမိၼ်ဝႃႈ ႁဵတ်း ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈ။ ႁဵတ်းသႅမ်ႇမီႇၶွၼ်ႇတၵ်ႉတိူဝ်ႇ ၼႆၸိူဝ်းၼႆႉ မၼ်းပဵၼ်ထၢတ်ႈၼႂ်းမိူင်းတႆးလႄႈ ၼႂ်းမိူင်းၶၢင်ၼႆႉၼႃႇ ၶဝ်ႈၵႂႃႇၼမ်တႄႉၼမ်ဝႃႈၶႃႈ ၼႂ်းမိူင်းၶႄႇၼႆႉၶႃႈၼႃႇ။ ၶႄႇဢမ်ႇၶိုၼ်းတေႃႉၶၢႆဢမေႇရိၵၢၼ်ႇၼၼ်ႉၶႃႈၼႃႇ ၶၢႆၵႃႈယႂ်ႇၶိုၼ်ႈလူင် ၶႄႇၶဝ်မီးၶိုၼ်ႈလူၺ်းၶိုၼ်ႈ မီးၶိုၼ်ႈလူၺ်းၶိုၼ်ႈၼၼ်ႉၶႃႈၼႃႇ။ ဢၼ်ၼႆႉမၼ်းပဵၼ်ၼႂ်းမိူင်းတႆးႁဝ်းၶႃႈတႄႉတႄႉ။ သင်ၸိူဝ်ႉဝႃႈ မၼ်းသမွင်တႆးႁဝ်းၶႃႈ တင်းမၼ်းသမွင်ဢိတ်ႇသရေးၼႆႉ မိူၼ်ၵၼ်ပေႃးၼႆၸိုင် တႆးႁဝ်းၶႃႈၼႆႉ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် မိူင်းႁဝ်းၵေႃႈ မီးႁိူၼ်းတိုၵ်းပဵၼ် 20-30 ၸၼ်ႉ ႁႂ်ႈပေႃးႁိူဝ်ႈမႃးမႃးပဝ်ႇၶႃႈၼႃႇ။ မိူဝ်ႈလဵဝ် ၵူၼ်းမိူင်းတႆးႁဝ်းၶႃႈ ပဵၼ်ႁိုဝ်ၽွင်ႈၶႃႈ တိုၵ်ႉႁႃတိုၵ်ႉၶႅပ်းတိၼ်ထႃႈတဝ်ႇယဝ်ႉ ပႆတၢင်းထၼွပ်ႈထၼႅပ်ႈ ထၼွပ်ႈထၼႅပ်ႈႁေ သိုၵ်းယိပ်းၵွင်ႈၵၢင်ႇ ၸုမ်းမႃးၵႂႃႇတၢႆ ၸုမ်းမႃးၵႂႃႇတၢႆ ႁႂ်ႈၼႆၼႃႇ။ သိုၵ်းယိပ်းၵွင်ႈၵၢင်ႇ လၢၵ်ႈၼၢၵ်ႈၶွင်ၸိူဝ်းၼၼ်ႉၵေႃႈ ဢဝ်ၶေႃႈဢၢင်ႈၵၢၼ်မိူင်း ႁဵတ်းၶေႃႈဢၢင်ႈ ႁဝ်းၵေႃႈဝႃႈ ႁဵတ်းတွၼ်ႈတႃႇဝၢၼ်ႈမိူင်း ၸိူဝ်ႉၶိူဝ်းဝၢၼ်ႈမိူင်း သိုၵ်းၸုမ်းလႂ်မႃးပေႉၵိၼ်ၵေႃႈ သမ်ႉႁတ်းၶတ်းၶႂၢင်သင်သေ ၸိူဝ်ႉသေမဵဝ်း။ မိူၼ်ၸိူင်ႉၼင်ႇ မၢၼ်ႈၶဝ်မႃးၺွပ်းဢဝ်ၵႃးပီႈၼွင်ႉတႆးႁဝ်း ၵႃးဝီႇတွၵ်ႉ ၵႃးမီးဝတ်းမီးဝႂ်ၼႆႉၶႃႈၼႃႇ ၺွပ်းၵႂႃႇ မေႃၵႂႃႇၸွႆႈၵႄႈလိတ်ႈၵႄႈၶႆပၼ်ၶဝ်ၼႆႉ သင်ၸိူဝ်ႉဝႃႈ ၶဝ်ၵႂႃႇၵပ်းသိုပ်ႇတိတ်းတေႃႇမၢၼ်ႈ ၸေႇရၸႃးပၼ်မၢၼ်ႈ ၵႃးဢၼ်ဢမ်ႇမီးဝႂ်ၼႆႉၵေႃႈ ႁႂ်ႈမီးဝႂ်ႁေ ႁဝ်းၸွႆႈၵၼ်ႁဵတ်း ၸွႆႈၵၼ်ပွင် ပေႃးဝႃႈမၢၼ်ႈထွမ်ႇႁဝ်းၵေႃႈ ဢဝ်ဢဵၼ်ႁႅင်းတပ်ႉသိုၵ်းၶဝ်မၢင်မၢၼ်ႈၶႃႈလႄႈ မိူဝ်ႈလဵဝ်ၼႆႉ တႃႇတေမၢင်မၢၼ်ႈၼႆႉ မၢၼ်ႈၼႆႉမၼ်းဢွၼ်ႇဢွၼ်ႇယဝ်ႉ။ ပေႃးဢမ်ႇမၢင်မၢၼ်ႈ မိူဝ်ႈလဵဝ်ၼႆႉၵေႃႈ မၼ်းမီးၶၢဝ်းယၢမ်းမၢင်ဢဝ်ဝႃႈ ပေႃးထႅင်ႈဢိတ်းမႃး ပေႃးဝႃႈမၢၼ်ႈၼႆႉ ၶိုၼ်းပေႉၶိုၼ်းၸၢဝ်းၶိူဝ်းၸိူဝ်းၼႆႉႁဵတ်းၼႆၵေႃႈ ႁဝ်းဢမ်ႇမီးဢဵၼ်ႁႅင်းတႃႇတေလုၵ်ႉမၢင်မၢၼ်ႈယဝ်ႉၶႃႈၼႃႇ။ ပေႃးဢမ်ႇမၢင်မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉတႄႉ မၼ်းပဵၼ်ပွႆးၵီႈပွႆးၵွင်ႈမၼ်း မၢၼ်ႈၵေႃႈ ဢဵၼ်ႁႅင်းမၼ်းယုပ်ႈယွမ်းၼမ်ၼႃႇယဝ်ႉ။ ပေႃးသိုၵ်းတႆးႁဝ်းၶႃႈ တင်းသွင်ၸုမ်းသၢမ်ၸုမ်းၼႆႉ ၵုမ်ႇၵႂၢတ်ႇၵႆႇႁႂ်ႈပႂ်ႉတူၺ်းပိူၼ်ႈပေႉၵိၼ်ၵူၼ်းမိူင်းတႆးႁဝ်း တီႈၵႃႈတႃႉ ၵူၼ်းမိူင်းတႆးႁဝ်းၵေႃႈ ဢမ်ႇပၢႆႈဢမ်ႇၶၢမ်ႇလႆႈ ၵွႆးပၢႆႈၵွႆးႁၢႆ ၵွႆးပၢႆႈၵွႆးႁၢႆ ၵွႆးဝၢႆးၵႂႃႇတိၵ်းတိၵ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၸုမ်းၶူဝ်းလၢႆးၶူဝ်းၶဵဝ်ႁဝ်းၶႃႈၵေႃႈ ဢမ်ႇတိုၵ်းၵၼ် ဢမ်ႇယိုဝ်းၵၼ် ယဵၼ်ယူႇသီႇသီႇႁႂ်ႈၼႆၶႃႈၼႃႇ။ ဝၼ်းမႃး မၼ်းတေတိုၵ်းၵၼ်ယိုဝ်းၵၼ်မၢင်ၵၼ်ၶိုၼ်းထႅင်ႈႁၢင်ႈႁႃႉ ပေႃးဢမ်ႇပဵၼ်ဢၼ်လဵဝ်ၵၼ်ႁႂ်ႈလႆႈတႄႉ ပေႃးတိုၵ်းၵၼ်ယိုဝ်းၵၼ်မၢင်ၵၼ်ယဝ်ႉၼႆ မၼ်းသမ်ႉၵႂႃႇၶဝ်ႈတၢင်းၽႂ် သမ်ႉၶိုၼ်းၵႂႃႇၶဝ်ႈတၢင်းမၢၼ်ႈ ၵႂႃႇၶဝ်ႈတၢင်းတပ်ႉပွင်းၸူႉ ႁဝ်းၼင်ႇၵၼ်ယိုဝ်းၵၼ်မၢင်ၵၼ်ႁႂ်ႈၼႆ မၼ်းလွတ်ႈယိုဝ်းၶႃႈ ယဵၼ်ႁူဝ်ႁႂ်ႈၼႆၶႃႈၼႃႇ။ မၼ်းတိုၼ်းတေလႆႈမၢင်ၵၼ်ထႅင်ႈၵမ်းၶႃႈ။ မီးၵႃးၵေႃႈ ပၢႆႈလႆႈၵူဝ်မၢၼ်ႈယူႇထႅင်ႈၶႃႈၼေႃႈ။ ၸႂ်ႈယဝ်ႉၶႃႈ မီးၵႃးၵေႃႈ တိုၵ်ႉႁႃလႆႈၵူဝ်မၢၼ်ႈထႅင်ႈယူႇ။ သိုၵ်းႁဝ်းၼႆႉ လူဝ်ႇလႆႈၵႂႃႇၸေႇရၸႃးၵၼ်တင်းမၢၼ်ႈ ၼင်ႇႁိုဝ်မၢၼ်ႈၼၼ်ႉ ပေႃးတေႁဵတ်းပၼ်ဝႂ်ႁေႃႈၵႃးၵူၼ်းမိူင်းႁဝ်းၶႃႈၼေႃႈ။ ၽႂ်ၵေႃႈၶႂ်ႈႁဵတ်းဢႃႉ ဝႂ်ႁေႃႈလူတ်ႉႁေႃႈၵႃးၼႆႉၶႃႈၼႃႇ။ ၵူၺ်းၵႃႈ မၢၼ်ႈၶဝ်ဢမ်ႇႁဵတ်းပၼ်ၼႃႇ။ မိူင်းထႆးၼႆႉ မၼ်းလႆႈၶႃႈလူး ပေႃးႁဝ်းဢမ်ႇမီးဝႂ်ႁေႃႈလူတ်ႉႁေႃႈၵႃး ၵႂႃႇၺႃးတမ်းရူတ်ႇ တၢင်းလၢၼ်ႇတၢင်းလၢတ်ႈၵေႃႈ ယိုတ်းဢဝ်လူတ်ႉဢဝ်ၵႃးဢႃႉ။ တႄႇဝႃႈ ၼင်ႇႁိုဝ်ပေႃးတေမီးဝႂ်လူတ်ႉၵႃး ပိူၼ်ႈႁဵတ်းပၼ်ယူႇတႃႇသေႇ 24 ၸူဝ်ႈမူင်းၶႃႈၼႃႇ။ 24 ၸူဝ်ႈမူင်း ဢမ်ႇဝၢင်းဢဝ်ၶႃႈၼေႃႈ။ 5 မူင်းၵၢင်ၶမ်ႈ တေႃႇထိုင် 8 မူင်းၵၢင်ၼႂ် တေႃႇထိုင် 4 မူင်းၵၢင်ၶမ်ႈၶႃႈၼေႃႈ။ ပိူၼ်ႈၵေႃႈႁဵတ်းပၼ်ၵူႈမိူဝ်ႈၵူႈဝၼ်းၶႃႈ တီႈၶူၼ်သူင်ႇၼႆႉၶႃႈၼႃႇ မိူင်းထႆးၼႆႉ 1 ပီ 1 ပွၵ်ႈ ၵေႃႈလႆႈၵႂႃႇတေႃႇဢႃႇယုၽႃႇသီႇမၼ်းႁေ လူတ်ႉယူၼ်ႉၵေႃႈ 2,000 ပၢႆ လူတ်ႉၶိူင်ႈၵေႃႈ 500-600 ၼႆၵေႃႈၼၼ်ႉၵူၺ်းၶႃႈၼႃႇ။ ၼႆႉ သင်သိုၵ်းတႆးႁဝ်းၶႃႈ မေႃၵႂႃႇၸေႇရၸႃးပၼ်မၢၼ်ႈ ႁႂ်ႈမၢၼ်ႈၼႆႉႁဵတ်းပၼ်ႁဝ်း ၽႃႇသီႇႁဝ်းၼႆ ႁဝ်းတေဢမ်ႇလႆႈသေ လူတ်ႉသေၵႃးႁဝ်း လူတ်ႉၵႃးႁဝ်း တေဢမ်ႇထုၵ်ႇလီလႆႈယိုတ်းၵႂႃႇၼၼ်ႉၶႃႈၼႃႇ။ ၼႆႉတႄႉၵေႃႈ ပေႃးၵမ်းလၢတ်ႈမႃးၵေႃႈဝႃႈ ႁဝ်းၼႆႉ ဢဝ်ၼႃႈဢူၵ်းႁဵတ်းတမ်ႇတိူင်း ႁဵတ်းပၼ်ၵၢၼ်ပေႃႈမႄႈၵူၼ်းမိူင်း ႁႄႉၵင်ႈၸိူဝ်ႉၸၢတ်ႈဝၢၼ်ႈမိူင်း ႁႄႉၵင်ႈပေႃႈမႄႈၵူၼ်းမိူင်း မၼ်းမႃးႁႄႉၵင်ႈသင်ၼႃႇ။ ၵႃႈပေႃႈမႄႈၵူၼ်းမိူင်းႁဝ်းၵေႃႈ တပ်ႉသိုၵ်းႁဝ်းၵေႃႈ ဢမ်ႇၸွႆႈတႄႉ ၵႅတ်ႇၶႄႁႄႉၵင်ႈပၼ်လႆႈၶႃႈၼေႃႈ။ ၼၼ်ႉၼႃႇ ယဝ်ႉၵေႃႈ မၼ်းလူဝ်ႇယိုဝ်းမၢၼ်ႈၼႆႉ လူဝ်ႇယိုဝ်းမိူဝ်ႈလဵဝ်ၼႆႉၶႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းဢူၼ်ႈဢွၼ်ႇၼႃႇယဝ်ႉ။ ပေႃးဢမ်ႇယိုဝ်းမိူဝ်ႈလဵဝ်ၼႆႉ ထႅင်ႈဢိတ်းမၢၼ်ႈမီးႁႅင်းမႃးၶိုၼ်းၼႃႇ မၼ်းၸၢင်ႈၵႂႃႇယိုဝ်းမၢၼ်ႈဢေႃႈၶႃႈၼႃႇ။ မၼ်းၸၢင်ႈယိုဝ်းမၢၼ်ႈ။ ႁဝ်းဝႃႈ ၵူဝ်မၼ်းတုမ်ႉတိူဝ်ႉၵူၼ်းမိူင်း မၼ်းပေႃးတုမ်ႉတိူဝ်ႉယူႇယဝ်ႉ။ မိူင်းတႆးပွတ်းႁွင်ႇ ႁၢမ်းၵႂႃႇပဵၼ်ဝဵင်းပဵၼ်ဝဵင်းယဝ်ႉၶႃႈၼႃႇ။ ဢၼ်ၼၼ်ႉ ႁဝ်းတႆးႁဝ်း ဢမ်ႇၵႂႃႇယိုဝ်းမၢၼ်ႈၼႆႉ သိုၵ်းတၢင်ႇၸၢဝ်းၶိူဝ်း သိုၵ်းပလွင်ၶဝ် ၵူဝ်းၵၢင်ႉၶဝ် ယၶႅင်ႇၶဝ် ၶၢင်ၶဝ် ယိုဝ်းမၢၼ်ႈၼႆႉ တႆးႁဝ်းဢမ်ႇလႆႈပၢႆႈၼႆႉ တႆးႁဝ်းၵေႃႈလႆႈပၢႆႈယူႇၶႃႈၼႃႇ။ သိုၵ်းတႆးႁဝ်းၵႂၢတ်ႇၵွင်ႈ ႁဝ်းၵေႃႈပၢႆႈယူႇၼႂ်းႁူၺ်ႈၼႂ်းလွႆ ပႂ်ႉထွမ်ႇသဵင်ၵွင်ႈသဵင်မၢၵ်ႇပိူၼ်ႈယိုဝ်းၵၼ်ဝႆႉၼၼ်ႉ။ ၵူၼ်းဝၢၼ်ႈႁဝ်းၵမ်းဝႃႈ ပိူၼ်ႈဢဝ်ၵႂႃႇတၢႆဝႃႈ ၵမ်းပလွင်ဢဝ်ၵႂႃႇတၢႆဝႃႈ ၵမ်းၵူဝ်းၵၢင်ႉဢဝ်ၵႂႃႇတၢႆဝႃႈ ႁဵတ်းၼႆ သမ်ႉၵႂႃႇၵႅတ်ႇၶႄႁႄႉၵင်ႈပၼ်ၶႃႈၼႃႇ။ ၼႆႉ ဢိတ်ႇသရေးလႄႈ တင်းတႆးႁဝ်းၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်ၶႃႈၼေႃႈ။ ဢိတ်ႇသရေးၼႆႉ ပေႃးဝႃႈ ဢႃႇယု 18 ယဝ်ႉ ဢမ်ႇဝႃႈယိင်း ဢမ်ႇဝႃႈၸၢႆး ဢမ်ႇယုၵ်ႉဝဵၼ်ႉလင်ၶႃးႁိူၼ်းၶႃႈၼႃႇ တေလႆႈႁဵတ်းသိုၵ်းၵူႈၵေႃႉ ၶၢဝ်းတၢင်း 3 ပီၶႃႈၼေႃႈ။ ပိူၼ်ႈမီးႁဵတ်းသိုၵ်း တႃႇ 3 ပီ 3 ပီၶႃႈ ဢိတ်ႇသရေးၼႆႉၶႃႈၼႃႇ။ ၶႂ်ႈမီးလၢႆၵေႃႈမီး လုၵ်ႈမီးပဵၼ် 10 ၵေႃႈလႆႈၵႂႃႇတင်း 10 ႁႃႉ တေလႆႈႁၢပ်ႇၵၢၼ်သိုၵ်းၵၼ်ၵူႈၵေႃႉ။ ၵွပ်ႈပိူဝ်ႈဝႃႈ ၵူၼ်းၶဝ်ၼႆႉ ယူႇၼႂ်းၵႄႈၵၢင်ပိူၼ်ႈ ယူႇၼႂ်းၵႄႈၵၢင်မိူင်းဢႃႇရပ်ႉ ႁႃႈမိူင်းဢႃႉ မိူင်းမုသလိမ်ႇၼႆႉ လွမ်ႉႁွပ်ႈမၼ်းၼႆႉ ဢမ်ႇႁူႉဝႃႈပိူၼ်ႈတေၶဝ်ႈမႃးယိုဝ်းမၼ်းမိူဝ်ႈလႂ်ဝၼ်းလႂ်ဢႃႉ။ မၼ်းၵေႃႈလူဝ်ႇလႆႈမီးႁႅင်းသိုၵ်းဢႃႉ။ ၵူႈၵေႃႉၼႆႉ ၵူႈလႆႈပဵၼ်သိုၵ်းမႃးလွၼ်ႉလွၼ်ႉဝႃႈ မိူင်းဢိတ်ႇသရေးၼႆႉ ဢမ်ႇမီးဝႃႈၵေႃႉၼႆႉလႆႈႁဵတ်း ၵေႃႉၼႆႉဢမ်ႇလႆႈႁဵတ်း။ ပိူၼ်ႈယွၼ်းမႃးဝၢၼ်ႈသွင်ၵေႃႉသၢမ်ၵေႃႉ မိူၼ်တႆးႁဝ်းၶႃႈၼႃႇ။ တႆးႁဝ်းၶၢၼ်းမႃးဝၢၼ်ႈသွင်ၵေႃႉ ဝၢၼ်ႈသၢမ်ၵေႃႉ ႁဵတ်းၼႆ ၼိုင်ႈၵၼ်ၵႂႃႇ လႆႈၸၢင်ႈၵၼ်ၵႂႃႇၶႃႈ။ ဢၼ်ၼႆႉ ပိူၼ်ႈဢဝ်ၵႂႃႇၵူႈႁိူၼ်းၶႃႈၼႃႇ ဢဝ်ၵႂႃႇၵူႈႁိူၼ်းဢႃႉ။ ၵူၺ်းၵႃႈ ပိူၼ်ႈဢဝ်ၵႂႃႇမိူဝ်ႈလဵဝ်ၵၼ်။ ပေႃးပိူၼ်ႈဢဝ်ၵႂႃႇပီဢၢႆးငႃႈ ပေႃးပိူၼ်ႈပွႆႇမႃးပီဢၢႆးငႃႈ ၼွင်ႉၵႂႃႇထႅင်ႈ ႁဵတ်းၼႆ 3 ပီ 3 ပီၼႆႉ ၼၼ်ႉၵေႃႈ ၵူၺ်းၼႃႇ ပေႃးမီး ပၢင်တိုၵ်းသိုၵ်းသိူဝ်မႃးၼႆ ၶဝ်ၵေႃႈဢွၼ်ၵၼ်ၶိုၼ်းပွၵ်ႈမိူဝ်းမိူင်းၶဝ် လူၺ်ႈတီႈရတ်ႉထပၢၼ်းၼႆႉ ဢမ်ႇလႆႈႁွင်ႉၼႃႇ။ မိူဝ်းႁၵ်ႉၵူၺ်းၸဝ်ႈၵဝ်ႇဢႃႈ ၶဝ်ႁၵ်ႉမိူင်းၶဝ်တၢၼ်ႇၼၼ်ႉၼႃႇ ဢိတ်ႇသရေးၼႆႉၶႃႈၼႃႇ။ မိူဝ်းႁဵဝ်ႇၵေႃႈ မိူဝ်းႁဵတ်းသိုၵ်းၶႃႈၼေႃႈ၊ မိူဝ်းလူင်းလၢႆးၸိုဝ်ႈလၢႆးသဵင်ၶိုၼ်းၼႆႉၵေႃႈ မိူဝ်းႁဵတ်းသိုၵ်းၵႂႃႇတိုၵ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူင်းဢိတ်ႇသရေးၼႆႉ မၼ်းၵေႃႈႁၢင်ႈႁႅၼ်းဝႆႉတူဝ်ႈတၼ်းၶႅမ်ႉလႅပ်ႈ။ ယဝ်ႉၵေႃႈ ၶဝ်မီးၶိူင်ႈဢၢႆႇရွၼ်ႇတူမ်းၼႆႉၶႃႈၼေႃႈ။ ဢၢႆႇရွၼ်ႇတူမ်းၼႆႉၵေႃႈ ဢမ်ႇဝႃႈႁိူဝ်းမိၼ် ဢမ်ႇဝႃႈမၢၵ်ႇလူင် ၶီႇပၼႃးဝုတ်ႉ မၢၵ်ႇၼူၾႆး ၵူႈၸိူဝ်ႉၵူႈမဵဝ်း ပေႃးဝႃႈမၼ်းပွႆႇၶဝ်ႈမႃးၼႂ်းမိူင်းၶဝ်ၼၼ်ႉ မၼ်းဢဝ်ဢၢႆႇရွၼ်ႇတူမ်းၼႆႉ ယိုဝ်းၶိုၼ်ႈၵႂႃႇ ပေႃးၼႆၸိုင် ၵႂႃႇတိူဝ်ႉသႂ်ႇမၢၵ်ႇလုၵ်ႈၼၼ်ႉ တႅၵ်ႇၼိူဝ်ၵၢင်ႁၢဝ်ပုၼ်ႉၶႃႈၼေႃႈ။ ႁိူဝ်းမိၼ်ၵေႃႈ ဢမ်ႇပၢႆႈလႆႈၶႃႈ။ ပေႃးဝႃႈမၼ်းလႆႈယိုဝ်းသႂ်ႇဢဝ်ၼႆ လမ်းၵႂႃႇတိၵ်းတိၵ်းၶႃႈဝႃႈ ၵႂၢမ်းၵႂႃႇၶိုတ်း ၵႂၢမ်းၵႂႃႇတႅၵ်ႇ ႁဵတ်းၼႆ မၼ်းၵိုတ်းၶႃႈ ဢၢႆႇရွၼ်ႇတူမ်းမၼ်းၼၼ်ႉၼႃႇ။ မၢၵ်ႇၶွင်ပိူၼ်ႈပွႆႇမႃး ပၢၵ်ႇလုၵ်ႈႁဵင်လုၵ်ႈၵေႃႈ မၼ်းၵေႃႈၵႂႃႇၸွမ်းႁႄႉ ၸွမ်းၶႄဢဝ်တႄႉ တိၵ်းတိၵ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၸမ်မႃး သင်ၶရၢမ်းလူၵ်ႈၶၢင်ႈထီႉသၢမ် ႁဝ်းၶႃႈ ႁဝ်းၶႃႈတူၺ်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢိတ်ႇသရေးၶဝ်ၵေႃႈ လိူၵ်ႈယိုဝ်းပဝ်ႉမၢႆ ဢၼ်တီႈဢီႇရၢၼ်းၶဝ်ႁဵတ်းဢႃႇဝုတ်ႉၼိဝ်ႇၶလီးယႃးၼႆႉၶႃႈၼႃႇ။ သင်ၸိူဝ်ႉဝႃႈ မၼ်းၵႂႃႇတိူဝ်ႉႁႂ်ႈၵွင်ႈငွၼ်းသၢၼ်ဢၼ်ၼၼ်ႉတႅၵ်ႇၵႂႃႇ ပေႃးၼႆၸိုင် ၵူၼ်းၼႂ်းမိူင်းဢီႇရၢၼ်းၼႆႉ တေလႆႈတၢႆၼပ်ႉဢၢၼ်ႇႁူဝ်သႅၼ်မၼ်းၶႃႈၼႃႇ။ တေပဵၼ်ပၢင်တိုၵ်းလူင်ပွၵ်ႈၵမ်ႇၽႃႇ ပွၵ်ႈၵမ်းသၢမ် တေၵိူတ်ႇၶိုၼ်ႈမႃးၶႃႈၼေႃႈ။ ႁဝ်းၶႃႈမႃးတူၺ်းၼႂ်းၵမ်ႇၽႃႇၼႆႉ မၼ်းၵေႃႈ သင်ၶရၢမ်းလၢႆလၢႆၸုတ်ႇၵေႃႈ ၵိူတ်ႇၶိုၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းယူးရူပ်ႉၶႃႈၼေႃႈ၊ မိူၼ်ၸိူင်ႉၼင်ႇ ရတ်ႉသျႃး တင်းယူႇၶရဵၼ်းၵေႃႈ ယိုဝ်းၵၼ်မႃး ၶဝ်ႈတင်း 3 ပီပၢႆၶႃႈၼေႃႈ။ တႃဝၼ်းဢွၵ်ႇၵၢင် ဢိတ်ႇသရေး ဢီႇရၢၼ်း ယဝ်ႉၵေႃႈ ႁိတ်ႉပူဝ်ႇလႃႉ ႁူႇတီႇၶႃႈၼေႃႈ၊ ႁႃးမၢတ်ႉၶဝ် ၸိူဝ်းၼႆႉၵေႃႈ ယိုဝ်းၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ ယိုဝ်းၵၼ် ယိုဝ်းၵၼ် ယၵ်ႉၶႅင်ႇဝႃႈ ၶၢင်ဝႃႈ သိုၵ်းတႆးႁဝ်းဝႃႈ ၵူဝ်းၵၢင်ႉဝႃႈ ပလွင်ဝႃႈ ယၢင်းၶႅၼ်ႇယူႇဝႃႈ တင်းမၢၼ်ႈဝႃႈၼႆ ၸိူဝ်းၼႆႉ ယိုဝ်းၵၼ်ၼႆ သိုၵ်းၼႆႉ ၶႂ်ႈၸွတ်ႇတူဝ်ၵမ်ႇၽႃႇ ၵူႈတီႈၵူႈတၢင်း။ ထႅင်ႈဢိတ်း ပေႃးမၼ်းႁၢဝ်ႈႁႅင်းမႃးလိူဝ်ၼႆႉၼႆ မၼ်းတေပဵၼ်ၸၢင်ႈပဵၼ်မႃး သိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ဢိတ်ႇသရေးလႄႈ တင်းဢီႇရၢၼ်းၼႆႉၵေႃႈ တွပ်ႇတူဝ်ႈၵၼ်ၵႂႃႇၵႂႃႇမႃးမႃးၼႆၶႃႈၼေႃႈ။ ၵေႃႈယိုဝ်းတေႃႇမႃး မႃးယူႇတေႃႇၵႂႃႇၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းထႆးၼႆႉၵေႃႈ ၶမဵၼ်ၶႃႈၼေႃႈ၊ ၶမဵၼ်ၼႆႉၵေႃႈ ၶႂ်ႈလႆႈၼင်လိၼ်မိူင်းထႆးမႃးထႅင်ႈၶႃႈၼေႃႈ။ 1 တရၢင်းမႅတ်ႉတေႃႇ 200,000 ၼႆၶႃႈဝႃႈ ၶဝ်ၶႂ်ႈလႆႈၼၼ်ႉၶႃႈၼႃႇ။ ဢုပ်ႇၵေႃႈ သမ်ႉပၼ်ဢုပ်ႇၵၼ်လီလီဢႃႈၼႆ။ ယဝ်ႉၵေႃႈ ၼၢႆးႁုၼ်ႇမၼဵတ်ႉၼႆႉၵေႃႈ သမ်ႉမႃးၶဝ်ႈပၢင်ၵုမ်ၶႃႈၼႃႇ။ မိူဝ်ႈၼႆႉ မိူဝ်ႈဝႃး မိူဝ်ႈၼႆႉၶႃႈၼေႃႈ သမ်ႉသင်ႇလုၵ်ႈၼွင်ႉမၼ်းမႃးၵူၺ်း သမ်ႉဝႃႈ တေဢမ်ႇလႆႈဢဝ်လွင်ႈလႅၼ်လိၼ်သီႇတီႈၼၼ်ႉ ၶဝ်ႈဢုပ်ႇၸွမ်း ႁဵတ်းၼႆဝႃႈၼႃႇ။ ဢၼ်ၼႆႉ မၼ်းႁဵတ်းႁႂ်ႈ ၶဵင်ႈၶႅင်ၵၢၼ်သိုၵ်းၵၼ်ၶႃႈၼေႃႈ။ ယဝ်ႉၵေႃႈ ဢိတ်ႇသရေး ဢမ်ႇၸႂ်ႈ ဢၼ်ပဵၼ်ၵမ်ႇပူးၶျႃးၶဝ်ၵေႃႈ ၺႃးပိၵ်ႉလၢၼ်ႇႁေၼႆၵေႃႈ ဢမ်ႇလႆႈမႃးႁဵတ်းၵၢၼ် တၢင်းလီတၢင်းငၢမ်းၼၼ်ႉၶႃႈၼႃႇ။ ၼႆၵေႃႈ တေပဵၼ်လွင်ႈတုၵ်ႉၶယၢပ်ႇၸႂ် ၵူၼ်းမိူင်းၶဝ်ႈဢွၵ်ႇ မိူင်းၵမ်ႇပူးၶျႃးလႄႈ မိူင်းထႆးၶႃႈၼေႃႈ။ ၼႆၵေႃႈ ငႃႈၵၼ်ဝႃႈၶႃႈ ဢမ်ႇႁူႉဝႃႈ မၼ်းတေတႅၵ်ႇဝၼ်းလႂ်ၶႃႈၼေႃႈ၊ မၼ်းၵေႃႈတေတႅၵ်ႇယဝ်ႉ။ ၵမ်းၼႆႉ တၢင်းမိူင်းတႆးပွတ်းႁွင်ႇၶႃႈၼေႃႈ၊ မိူင်းတႆးပွတ်းႁွင်ႇၼႆႉ သိုၵ်းပလွင် TNLA ဢဝ်ႁႅင်းသိုၵ်း တင်းၼမ်တင်းလၢႆ ၶိုၼ်ႈမႃးလေႃႇတိုၵ်းသိုၵ်း SSPP ၼႆၶႃႈၼေႃႈ၊ တီႈႁူးသူၼ်ၼႆၶႃႈ၊ တီႈဝၢၼ်ႈႁူးသူၼ် တီႈယူႇၶူဝ်းလၢႆးၵူႈပွၵ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈၼေႃႈ၊ ဝၼ်းထီႉ 16 ၼႆႉ လိူၼ်ထူၼ်ႈ 6 ပီ 2025 ၼႆႉ သိုၵ်းပလွင် TNLA ၶႃႈၼေႃႈ ဢဝ်ဢဵၼ်ႁႅင်းသိုၵ်း တင်းၼမ်တင်းလၢႆႁေ ၶိုၼ်ႈမႃးလေႃႇတိုၵ်း SSPP ၼႆၶႃႈ။ ၵူၺ်းၵႃႈဝႃႈ မၼ်းပဵၼ်ၶေႃႈၵႂၢမ်းၽၢႆႇ SSPP ၶဝ်လၢတ်ႈဝႆႉၶႃႈၼႃႇ။ သိုၵ်းပလွင်ၶဝ် မၢတ်ႇၸဵပ်း တင်းၼမ်တင်းလၢႆၵေႃႈ လႆႈထွႆဢွၵ်ႇၵႂႃႇၶိုၼ်းၼႆ။ ႁဝ်းၶႃႈယိၼ်းၵႂၢမ်းၽၢႆႇလဵဝ်ဝႆႉၼႆ ပႆႇၸၢင်ႈယုမ်ႇလႆႈၶႃႈ။ ႁဝ်းၶႃႈတေပႂ်ႉတူၺ်းထႅင်ႈၵႂႃႇၵွၼ်ႇ၊ မိူဝ်ႈဝၼ်းၽုၵ်ႈဝၼ်းႁိုဝ်းၼႆႉ ၶၢဝ်ႇငၢဝ်းမၼ်းတေပဵၼ်မႃးၸိူင်ႉႁိုဝ်ၼႆၼေႃႈ။ ပီႈၼွင်ႉၶဝ် ယႃႇပေလိုမ်းတိတ်းတၢမ်းပၼ် ၶျွင်ႈယူႇထုပ်ႉ